မႂ်ႇသုင်ၶႃႈ။ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ် တွင်ႉမႆႈၶဝ်ႈၼႃႈ ႁိမ်ၶဝ်ႈၵွင်ႈၵၼ် ၽိတ်းၵၼ် တွႆႇၵၼ် မီးၵူၼ်းၸဵပ်းလႄႈ ၵူၼ်းလူႉသဵင်ႈၶႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းၵၢင်ၶိုၼ်း 9 မူင်းပၢႆၼၼ်ႉ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ မီးလွင်ႈၽိတ်းမေႃးၵၼ် တီႈၼႃႈၶွမ်ႇပၼီႇတီႈၼိုင်ႈ ဢၼ်မီးဝႆႉယူႇတီႈဢိူင်ႇဝၢၼ်ႈၵဝ်ႇ ၸႄႈဝဵင်းၽၢၼ်းထွင်း ၸႄႈတွၼ်ႈၶျူၼ်းပူႇရီႇ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ ၸင်ႇလႆႈလူင်းပိုၼ်ႉတီႈသေ ၵႂႃႇၵူတ်ႇထတ်းတူၺ်း။ ၽိူဝ်ႇဝႃႈၵႂႃႇထိုင်ယဝ်ႉ လႄႈၵေႃႈ ႁူပ်ႉထူပ်းႁၼ်ၶၢပ်ႈတူဝ် ၼၢႆးသူရတဵတ်ႈၶႃႈ ပဵၼ်ၾၢႆႇႁူမ်ႇလူမ်ႈ รปภ. ၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၶတ်းၸႂ်ၸွႆႈပမ်ႉႁူဝ်ၸႂ်ဝႃႈ သင်ဝႃႈႁဵတ်းၸိူင်ႉၼႆ ၵူၺ်းၵႃႈဝႃႈ ၸွႆႈဢမ်ႇလႆႈၼေႃႈ လႆႈလူႉသဵင်ႈသၢႆၸႂ်ၵႂႃႇၼႆၶႃႈ။ လိူဝ်သေၼၼ်ႉၵေႃႈ မီးပႃးႁႅင်းၵၢၼ်ၵူၼ်းမိူင်းႁူမ်ႈတုမ် ဢၼ်ထုၵ်ႇၺႃးႁဵတ်းတီႈ ဢၼ်ၼႆႉၵေႃႈ ၸဵပ်းႁႅင်း ၽူႈမီးပုၼ်ႈၽွၼ်းၶဝ်ၵေႃႈ ဢဝ်တူဝ်သူင်ႇၵႂႃႇတီႈႁူင်းယႃၽၢၼ်းထွင်းၼႆဢေႃႈ။ လႆႈတွင်ႈထၢမ် ၼၢႆးၼမ်ႉ ဢႃႇယုလႆႈ 33 ပီၼေႃႈ မၼ်းၸၢႆးၵေႃႈ ၶႆႈၼႄဝႃႈ မိူဝ်ႈတႄႇတႄႇမၼ်းၼႆႉတႄႉၵေႃႈ ၶဝ်ၼႆႉၵိၼ်ၶဝ်ႈၵၼ်ၼၼ်ႉၶႃႈၼႃႇၼေႃႈ။ ၵမ်းၼႆႉသမ်ႉ ၶဝ်ႈၵွင်ႇၼႆႉ မၼ်းမီးဢမ်ႇပဵင်းပေႃး ႁမ်ႉတွင်ႉမႆႈသေ ႁိမ်ၵၼ် တွႆႇၵၼ်ၶႃႈ။ တွႆႇၵၼ်ၵႂႃႇတွႆႇၵၼ်မႃးၵေႃႈ ဢဝ်တင်းမိတ်ႈၼႆႉ မႃးၸႂ်ႉမႃးတိုဝ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ၾၢႆႇႁူမ်ႇလူမ်ႈ รปภ. ၼႆႉ ပိူၼ်ႈၵေႃႈမႃးၸွႆႈမႃးၶႄႁဵတ်းၼႆယဝ်ႉၵေႃႈ ၺႃးၵႂႃႇႁဵတ်းၼၼ်ၼႆႉ လိုၼ်းသုတ်းၵေႃႈ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇ။ ၵူၼ်းတီႈဢၼ်ႁဵတ်းဢၼ်တႅင်းၼၼ်ႉတႄႉၵေႃႈ ပၢႆႈၵႂႃႇၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေထတ်းတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းသေၵေႃႈ တေဢဝ်တူဝ်ၵူၼ်းတီႈဢၼ်ႁဵတ်းၽိတ်းၼႆႉ မႃးပၼ်တူတ်ႈတၢမ်ၵႂႃႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ႁိမ်ၶဝ်ႈၵွင်ႇၵၼ် ႁဵတ်းၼႆၶႃႈဝႃႈၼႆၼႃႇ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ ပဵၼ်ၵႂႃႇတီႈၶျူၼ်းပူႇရီႇၶႃႈၼေႃႈ။ ပိူၼ်ႈတႄႉၵေႃႈ ပဵၼ်ၵူၼ်းမိူင်းႁူမ်ႈတုမ်ၼၼ်ႉယဝ်ႉၶႃႈ။ ပဵၼ်ၵူၼ်းၶိူဝ်းလႂ်သင်သင် လၢႆးႁူဝ်ယွႆႈယႅမ်ႉမၼ်းတႄႉၵေႃႈ ဢမ်ႇလႆႈႁူႉၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။